ပႅၵ်ႇပိူင်ႈၵၼ် ပေႃးၼႆ မိူဝ်ႈတႄႇၸႃႉတႄႉ တြႃးပႅၵ်ႇပိူင်ႈၵၼ် သႂ်ႇသႂ်ႇမႃး ၵူၼ်းတီႈပႅၵ်ႇပိူင်ႈၵၼ် မုၼ်ၸဝ်ႈတီႈပႅၵ်ႇတႅၵ်ႇယၢႆႈၵၼ် တၵႃႇတီႈတႅၵ်ႇယၢႆႈ ဢၼ်တၵႃႇၵဝ် တၵႃႇမႂ်း ၵျွင်းၵဝ် ၵျွင်းမႂ်း ၵမ်ႇမထၢၼ်းၵဝ် ၵမ်ႇမထၢၼ်းမႂ်း ပေႃးၼႆ ၵဝ်ထၢၼ်းတၢင်းမႂ်း ထၢၼ်းတၢင်း ပေႃးၼႆတႄႉ ႁဝ်းလူဝ်ႇႁဵတ်းသင် မိူင်းသုၵ်ႉတႄႉ ဢမ်ႇၵူဝ် ၵူဝ်သင် ၵူဝ်ၵူၼ်းသုၵ်ႉဢႃႈ။ ၵူဝ်သင်သုၵ်ႉ။ မိူင်းတႄႉ ၸၢင်ႈၸၢင်ႈသုၵ်ႉ။ ၵူၼ်းႁဝ်း ဢမ်ႇထုၵ်ႇမေႃၵၼ်ႁေ ပေႃးၼႆ ဢမ်ႇပဵၼ်သုၵ်ႉဢႃႈႁႃႉ။ ပေႃးသုၵ်ႉဢႃႈ ပေႃးၼႆ ဢမ်ႇပဵၼ်တေႃးသတေႃႇၵၼ်ႁႃႉ။ ပေႃးတေႃးသတေႃႇၵၼ်ၼႆႉ ပေႃးၼႆ ဢမ်ႇပဵၼ်ယၢၼ်ႇသူႇၵၼ်မႃး။ ပဵၼ်ယၢၼ်ႇသူႇၵၼ်မႃး ယၢၼ်ႇၸႃႉၵၼ်မႃး ပတိၶၢတ်ႈၵၼ်မႃးယဝ်ႉ။ ၸႃႉၼႆၼႆႉ ဢဝ်တြႃးႁေလႄႈ တိင်းၵူၺ်း ဢၼ်ႁဝ်းဝႃႈၼၼ်ႉ ဢဝ်ႁဝ်းပႅၵ်ႇပိူင်ႈၵၼ် ပေႃးၼႆ ၽိတ်းႁႃႉ ၽိတ်းႁႃႉ။ ဢိင်ပိုင်ႈၼိူဝ်တြႃးႁေလႄႈ ဢဝ်ဝိဝႃႇတႁဝ်းပႅၵ်ႇပိူင်ႈၵၼ်ၼၼ်ႉ ပေႃးၼႆ တၢင်းၵႂႃႇႁဝ်းၸင်ႇလီလီ။ ႁဝ်းသမ်ႉဝႃႈ ႁဝ်းဢွၼ်ၵၼ်ႁဵတ်းတြႃးဝႃႈၼႆ ဝိဝႃႇတႁဝ်းပႅၵ်ႇပိူင်ႈၵၼ်ၼႆယဝ်ႉ ၵႄႈယႄႈသႄႉသွမ်းၵၼ် မုၼ်ၸဝ်ႈပႃးၼၼ်ႉပဵၼ်ၼႆ မုၼ်ၸဝ်ႈပႃးၼႆႉပဵၼ်ၼႆ ၵိူင်းၵမ်ႇမထၢၼ်းဢၼ်ၼၼ်ႉပဵၼ်ၼႆ ၵိူင်းၵမ်ႇမထၢၼ်းဢၼ်ၼႆႉပဵၼ်ၼႆ သႄႉသွမ်းၵၼ် ပေႃးၼႆ ၵႂၢမ်းဢၼ်ၼႆႉ ၵႂၢမ်းၵႂႃႇၼိပ်ႉပၢၼ်ႇႁႃႉ ၵႂၢမ်းၵႂႃႇငရၢႆးႁႃႉ။ ၸဵၼ်ႇၸႃႇၼၵ်းၼၵ်းၼႃၼႃ တၵႃႇႁဝ်းၶဝ် မုၼ်ၸဝ်ႈတႄႉ မုင်ႈမွင်းၶႂ်ႈပဵၼ်ၸိူင်ႉၼၼ်ႁေ ၼေႃႈ။ လိူဝ်သေ ၽြႃးၵေႃႈ ႁဝ်းပဵၼ်သူလဵဝ်ၵၼ်၊ တြႃးၵေႃႈ ပဵၼ်ၶေႃႈလဵဝ်ၵၼ်၊ ၵူၼ်းၵေႃႈ ပဵၼ်ၵူၼ်းမဵဝ်းလဵဝ်ၵၼ်ၼႆ ဝိဝႃႇတႁဝ်းသမ်ႉ ပႅၵ်ႇပိူင်ႈၵၼ် ပေႃးၼႆ တႆးၵၼ် ၽိတ်းၵၼ် ပေႃးၼႆ ၸင်ႇတေယူႇၵၼ်လႆႈ လႆႈ ၼေႃႈ။ ဢၼ်ယူႇပွၵ်ႉၼိူဝ်ၵေႃႈ ဢမ်ႇႁတ်းၵႂႃႇပွၵ်ႉတႂ်ႈ၊ ဢၼ်ယူႇပွၵ်ႉတႂ်ႈၵေႃႈ ဢမ်ႇႁတ်းၵႂႃႇပွၵ်ႉၼိူဝ်ယဝ်ႉ ဝႃႈမႃး ဢမ်ႇၸၢင်ႈပဵၼ်ၼႃႇ၊ ၸၢင်ႈပဵၼ်။ ၵွပ်ႈပိူဝ်ႈၸိူင်ႉၼႆၼႆႉ ယႃႇပေႁႂ်ႈလႆႈပဵၼ် တူၺ်းၼႂ်းတြႃး ၸႅတ်ႈၸႅတ်ႈမၢၼ်ႇမၢၼ်ႇ။ ပေႃးမၼ်းပဵၼ်တြႃးမၢၼ်ႇမႅၼ်ႈ ပေႃးၼႆတႄႉ ၼိပ်ႉပၢၼ်ႇယဝ်ႉၵျွင်းတြႃး ဝႃႈၼႆ။ မၵ်ႉၵင်ႇပႅတ်ႇပႃးၼႆႉ ၸဝ်ႈပႃးလႂ် ဢၼ်ႁေႃးလႆႈၵဝ်ႈပႃး၊ ဢၼ်ႁေႃးၸဵတ်းပႃး မီးႁႃႉ။ မီးလူင်။ ပေႃးမၼ်းယွမ်းၼႆၼႆၵေႃႈ ၸင်ႇမၢၼ်ႇမႅၼ်ႈႁိုဝ်။ ပေႃးလိူဝ်ႁေပႅတ်ႇပႃးၵေႃႈ ၸင်ႇမၢၼ်ႇမႅၼ်ႈႁိုဝ်။ မၢၼ်ႇမႅၼ်ႈယဝ်ႉ၊ မၢၼ်ႇမႅၼ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈၼႆႉ ဢထိၵတေႃႈလဵဝ်ၼႆႉ ဢၼ်ႁဝ်းဝႃႈ ၼီႇဝႃးၽႃးၽွမ်ႉ ၽူမ်ႉႁဵဝ်ႈ ၽွမ်ႉသဵင်ပဵင်းပၢၵ်ႇ သူပ်းဢၼ်လဵဝ် ၶဵဝ်ႈဢၼ်ၼိုင်ႈ ၽြႃးႁဝ်းၵေႃႈ ဢမ်ႇၸႂ်ႈသူလဵဝ်ႁိုဝ်၊ တြႃးႁဝ်းၵေႃႈ ဢမ်ႇၸႂ်ႈဢၼ်လဵဝ်ႁိုဝ်၊ မုၼ်ၸဝ်ႈႁဝ်းၵေႃႈ မိူၼ်ၵၼ်ႁိုဝ်။ မုၼ်ၸဝ်ႈၵိူင်းၼၼ်ႉ ၼုင်ႈသၢင်ႇၵၢၼ်း ဢမ်ႇပႃးသၢင်းပႅင်ႇၼႆ ၸင်ႇမီးႁႃႉ။ မုၼ်ၸဝ်ႈၵိူင်းၼၼ်ႉ ဢမ်ႇၼုင်ႈသၢင်းပႅင်ႇႁေ ၼုင်ႈသၢင်ႇၵၢၼ်းလၢႆလၢႆၼႆ ၸင်ႇမီးႁႃႉ။ မီး။ ပတိၵ်ႉၶရႃႇ သိတ်ႉပႃး မိူၼ်ၵၼ်ၵူၺ်းႁိုဝ်။ ႁႃႉ ၸင်ႇပိူင်ႈၵၼ်ႁႃႉ။ ပိူင်ႈၵၼ်။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢၼ်ႁဝ်းဢဝ်ပိူင်ႈၼႆႉ ဢီႈသင်ၼႆ ဝိဝႃႇတၼႆႉ။ ဝိဝႃႇတၼႆႉ သမ်ႉပဵၼ်ဢီႈသင်လႃႇၼႆ မႃႇၼ။ ပဵၼ်ဢီႈသင်။ မၼ်းၶႂ်ႈၶၢမ်ႇၼႃႇ။ မုၼ်ၸဝ်ႈၵဝ် မုၼ်ၸဝ်ႈမႂ်း ၵျွင်းၵဝ် ၵျွင်းမႂ်း ၵမ်ႇမထၢၼ်းၵဝ် ၵမ်ႇမထၢၼ်းမႂ်းၼႆႉ ဢီႈသင်ၼႆႉ ပဵၼ်ဢီႈသင်ၼႆႉ မႃႇၼ။ မႃႇၼၼႆႉ ဢွၼ်ၵႂႃႇၵႃႈလႂ်။ တူၺ်းလူး။ တေႃႈႁဝ်းမႃးႁဵတ်းၵၢၼ်ၵမ်ႇမထၢၼ်းၼေႃႈ တိုၼ်းဢမ်ႇၸႂ်ႈၵၢၼ်ၵမ်ႇမထၢၼ်း ၵၢၼ်ၼိပ်ႉပၢၼ်ႇၵူၺ်း။ ၵၢၼ်ဢၼ်ႁဝ်းဝႆႉၸႂ်ႁဵတ်းယူႇၼၼ်ႉ သမ်ႉပေႃးပဵၼ်ၵၢၼ်ဢီႈသင်။ ၵၢၼ်ဢပႄႇ။ ၵၢၼ်ဢီႈသင်။ ၵၢၼ်မႃႇၼၼႆႉ ၵၢၼ်ဢီႈသင်။ ၵမ်းၼႆႉ သမ်ႉပႃးမႃးထႅင်ႈဢီႈသင်။ ၵျွင်းၵဝ် မုၼ်ၸဝ်ႈၵဝ် တြႃးၵဝ် မႃႇႁႃႇတိတ်ႉထိ။ တိတ်ႉထိမႃး ၵဝ်ဢၼ်မၼ်းၼၼ်ႉ ဢီႈသင်။ တိတ်ႉထိ ၼႆႉၵႂႃႇၵႃႈလႂ်။ ၵႂႃႇၵႃႈလႃႈ ၵႂႃႇၵႃႈလႃႈ တိတ်ႉထိၶဝ် ၼေႃႈ။ တူၺ်းလူး ႁဝ်းသမ်ႉဝႃႈ ဢွၼ်ၵၼ်ႁဵတ်းၵၢၼ်တြႃးဝႃႈ ဢၵျၢင်ႉၸႂ် ဢယူႇဝႃႇတႁဝ်းသမ်ႉပဵၼ် ၵႂႃႇၵႃႈလႂ်။ ၵႂႃႇၵႃႈလႂ်။ ဢမ်ႇလီၵူဝ်ႁႃႉ။ ပေႃးပိူၼ်ႈႁူႉႁဝ်း ပိူၼ်ႈတေၶူဝ်ႁဝ်းၵႃႈႁိုဝ်ၼႆ ဢမ်ႇလီၶႂ်ႈၶူဝ်ႁႃႉ။ ဢမ်ႇလီဢၢမ်းတၢင်းႁိုဝ်ႁႃႉ။ လီဢၢမ်းတႄႉတႄႉ။ ဢူဝ်း ၸင်ႇသမ်ႉဝႃႈ ၶဝ်ၵျၢင်ႉတြႃးဝႃႈ ၼၼ်ႉၵေႃႈဝႃႈ ၵျၢင်ႉတြႃးဝႃႈ ၵမ်ႇမထၢၼ်းဢၼ်ၼၼ်ႉဝႃႈ ၵမ်ႇမထၢၼ်းဢၼ်ၼႆႉဝႃႈ။ တူၺ်းလူး ၼၼ်ႉၵေႃႈဝႃႈပဵၼ်မႃႇၼဝႃႈ၊ ၼႆႉၵေႃႈဝႃႈပဵၼ်တိတ်ႉထိဝႃႈ၊ ၼႆႉၵေႃႈပဵၼ်ဝိၸိၵိတ်ႉသႃႇဝႃႈ။ ပေႃးမႃးဢုပ်ႇၵၼ်ပေႃးၼႆ တြႃးသူ မုၼ်ၸဝ်ႈသူ ႁေႃးၸိူင်ႉၼႆဝႃႈ၊ ၵျၢင်ႉၸိူင်ႉၼႆဝႃႈ၊ တြႃးႁဝ်းၵျၢင်ႉၸိူင်ႉၼႆ ႁေႃးၸိူင်ႉၼႆဝႃႈ။ တူၺ်းလူး ဢဝ်တြႃးတေႃႇၽြႃးပဵၼ်ၸဝ်ႈ ၶိုၼ်းလေႃႇႁူဝ်ၵၼ်ၼႃႇ။ ဢမ်ႇလေႃႇႁႃႉ လေႃႇႁႃႉ။ ဢဝ်ႁူဝ်မုၼ်ၸဝ်ႈၵၼ် ၶိုၼ်းလေႃႇၵၼ်ၼႃႇ။ ဢမ်ႇလေႃႇႁႃႉ။ တၢင်းၵႂႃႇႁဝ်းၼႆႉ တၢင်းႁဵတ်းႁဝ်းၼႆႉ ၸၢင်ႈလီႁႄမဵဝ်း။ လီ လီ။ ၸႃႉၼႆႉ လီဢဝ်ႁႃႉ လီပႅတ်ႈ။